မိူဝ်ႈၼႆႉၵေႃႈ တေမႃးသွၼ်ၼႄ လၢႆးပိုတ်ႇဢၵွင်ႉ လၢႆးပိုတ်ႇဢၵွင်ႉ ဢႅပ်ႉမၼီႇသတူဝ်ႇ ၼႆၶႃႈၼေႃႈ။ ပုၼ်ႈတႃႇတေလႆႈငိုၼ်းလႆႈသၢင် သႂ်ႇငိုၼ်းၽူင်းလႄႈၶၢင် ၼႆၶႃႈၼေႃႈ။ သိုဝ်ႉၸိင်ႇၵဵမ်းလႄႈသင် ၼႆၶႃႈၼေႃႈ။ ပေႃးၶႂ်ႈသိုဝ်ႉၸိင်ႇၼႂ်းၵဵမ်းလႄႈသင် သႂ်ႇငိုၼ်းၽူင်းလႄႈသင် ၼႆၶႃႈၼေႃႈ၊ လႆႈငိုၼ်းလႄႈသင်ၼႆ ပေႃးမီးဢႅပ်ႉတူဝ်ၼႆႉၵေႃႈ ငၢႆႈလူမ်ၸႂ်ယူႇၶႃႈၼႃႈ။ တွၼ်ႈတႃႇၵူၼ်းၼႂ်း ယူႇၼႂ်းမိူင်းမၢၼ်ႈၶႃႈၼေႃႈ၊ မၼ်းၵေႃႈမိူၼ် ၶၢႆႉမိူၼ် KBZ သတူဝ်ႇၶဝ် AP ၶဝ် ၸိူဝ်းၼၼ်ႉၶႃႈၼေႃႈ။ ပေႃးပဵၼ်မိူင်းထႆးၵေႃႈ မၼ်းတေပဵၼ် AP ၶဝ် ထရူးဝေႃးလႅတ်ႉ ၶဝ် ၸိူဝ်းၼႆႉၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈမႃးၼႂ်းသတူဝ်ႇၶႃႈၼႃႈ၊ ၶဝ်ႈမႃးႁႃတႅမ်ႈဢၼ်ၼႆႉၶႃႈၼေႃႈ၊ ဢႅပ်ႉမၼီႇသတူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈ ဢၢၼ်ႇၽိတ်းဢၢၼ်ႇထုၵ်ႇၼႆၵေႃႈ ၵႅၼ်ႇတေႃႇပွႆႇဝၢင်းၶႂၢင်းပၼ်သေၵမ်းၶႃႈ။ ဢဝ်ၶဝ်ႈမႃးၼႃႈၼႆႉယဝ်ႉ တေမႃးမီးၼႃႈၽူင်းႁဝ်းၶႃႈၼႃႈ။ ယဝ်ႉၵေႃႈ ၶဝ်ႈၶႃႈ ၵမ်းၶႃႈ။ ၶဝ်ႈမႃးၼႃႈၼႆႉယဝ်ႉၵေႃႈ ႁႂ်ႈႁဝ်း ၶဝ်ႈမႃးတီႈသၢမ်ၶိတ်ႇတၢင်းၼိူဝ်ၼႆႉၶႃႈၼႃႈ။ ယဝ်ႉၵေႃႈ ပေႃးလူတ်ႇမႃးမႂ်ႇမႂ်ႇ တီႈမၼ်းတေမိူၼ်ၼႆၶႃႈၼႃႈ။ မၼ်းတေၸႂ်ႉ ပေႃးၶဝ်ႈမႃးၵေႃႈ မၼ်းတေၸႂ်ႉႁဝ်းပိုတ်ႇၵမ်းလဵဝ်ၶႃႈၼႃႈ။ ၵေႃႈဝႃႈၼႆ ၵေႃႈဝႃႈ မိူဝ်ႈဢွၼ်တၢင်းၵေႃႈမီးယဝ်ႉၼႆၵေႃႈ ၶိုၼ်းဢွၵ်ႇႁေ ၶိုၼ်းပိုတ်ႇႁေ ဢူၺ်းၵေႃႉၶဝ် တင်းမူတ်းတင်းသဵင်ႈ ဢၼ်ပႆႇလႆႈႁူႉ ဢၼ်ပႆႇမေႃၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈမႃး ၶဝ်ႈမႃးတီႈၼႆႈ ယဝ်ႉၵေႃႈ ဢၵွင်ႉလူပ်ႉမႄးၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမၢႆၽူင်းႁဝ်းၶႃႈ၊ မၢႆၽူင်းမိူင်းမၢၼ်ႈၶႃႈၼေႃႈ။ 967124 ၶဝ်တေသူင်ႇၵူတ်ႉမႃး ၶဝ်တေသူင်ႇမၢႆလပ်ႉမႃးၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇလုၵ်ႈပႃၼႆၶႃႈၼေႃႈ။ ယဝ်ႉၵေႃႈ ၶဝ်တေသူင်ႇမႃးၼႆၼႆၶႃႈၼႃႈ။ 2099 ဢၼ်ၼႆႉ မၢႆၽူင်းလႄႈ မၢႆၽူင်းၼၼ်ႉၵူၺ်းၶႃႈၼေႃႈ၊ တေမိူၼ်ၵၼ်ၶႃႈၼႃႈ၊ ယႃႇပေဢဝ်ၵႂႃႇၸႂ်ႉၶႃႈၼႃႈ။ ယဝ်ႉၵေႃႈ ၸႂ်ႉႁဝ်းသႂ်ႇမၢႆလပ်ႉၶႃႈၼႃႈ။ မၢႆလပ်ႉသီႇတူဝ်ၼႆႉ ႁဝ်းတေဢမ်ႇလႆႈပၼ်ၽႂ်ႁူႉၼႆၶႃႈၼေႃႈ။ ယဝ်ႉၵေႃႈ တေသႂ်ႇမၢႆလပ်ႉၵမ်းၶႃႈၼႃႈ။ ယဝ်ႉၵေႃႈ ပေႃးႁဝ်းသႂ်ႇမၢႆလပ်ႉယဝ်ႉၵေႃႈ မၼ်းတေဝႃႈ ဢွင်ႇမႅင်ႇပႃႇ ဢွင်ႇမႅင်ႇပႃႇတီႈၼႆ မၼ်းတေဝႃႈၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းပၼ်တီႈ ဢူဝ်ႇၶေႇ ၼႆၶႃႈ။ ယဝ်ႉၵေႃႈ တေၸႂ်ႉႁဝ်းသႂ်ႇမၢႆလပ်ႉၶဝ်ႈထႅင်ႈၵမ်းၶႃႈၼေႃႈ။ ၸႂ်ႉႁဝ်းသႂ်ႇၸိုဝ်ႈၶႃႈၼေႃႈ။ ႁဝ်းတေလႆႈသႂ်ႇၸိုဝ်ႈၶႃႈၼေႃႈ။ သႂ်ႇၸိုဝ်ႈၶႃႈ၊ သႂ်ႇၸိုဝ်ႈဝႃႈ ၸွမ်ၾႃႉၼႆၶႃႈၼေႃႈ။ သႂ်ႇၸိုဝ်ႈဢၼ်ၵေႃႈလႆႈၶႃႈၼႃႈ၊ ႁႂ်ႈပဵၼ်ၸိုဝ်ႈႁဝ်းၶႃႈၼေႃႈ။ ဢေႃႈ တၢင်းၼႆႉ သႂ်ႇပၼ်ၸိုဝ်ႈယၢဝ်းဢိတ်းၶႃႈ။ ယဝ်ႉၵေႃႈ ႁႂ်ႈႁဝ်းသႂ်ႇပၼ် ဝၼ်းလိူၼ်ပီၵိူတ်ႇၶႃႈဝႃႈၼႃႈ။ 989 လိူၼ်ႁၢင်ႈႁူဝ်ႁႄႉ ႁူဝ်ဢင်းၵိတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇပၼ်ဝၼ်းထီႉမၼ်းၶႃႈ၊ ဝၼ်းထီႉ 19 ၼႃႈၶႃႈ။ ယဝ်ႉၵေႃႈ ဢူဝ်ႇၶေႇ ယဝ်ႉၵေႃႈ 1989 သႂ်ႇပၼ်ပီၵိူတ်ႇၶႃႈၼႃႈ။ ဢူဝ်ႇၶေႇၶႃႈ။ ယဝ်ႉၵေႃႈ သႂ်ႇပၼ်ၽူႈယိင်းလႄႈၽူႈၸၢႆးၶႃႈၼေႃႈ။ ယဝ်ႉၵေႃႈ သႂ်ႇလုၵ်ႈပႃထႅင်ႈၵမ်း ယဝ်ႉၵေႃႈ ဢူဝ်ႇၶေႇယဝ်ႉၶႃႈၼေႃႈ။ ပႆႇမီးငိုၼ်းႁေပျႃးၶႃႈၼေႃႈ။ ပေႃးဝႃႈႁဝ်းၶႂ်ႈသႂ်ႇငိုၼ်းၼႆ ႁဝ်းတေလႆႈၵႂႃႇႁႃလၢၼ်ႉဢၼ်မီးၸိူင်ႉၼႆၶႃႈၼႃႈ။ ဢၼ်လၢၼ်ႉမၼ်းႁပ်ႉလွႆးပၼ်ငိုၼ်းၸိူင်ႉၼႆၶႃႈၼႃႇ။ ဝႃႈမၼ်းတေမီးၵူႈဝဵင်းၶႃႈၼေႃႈ။ လၢၼ်ႉၽူင်းမၢင်တီႈၵေႃႈ ၶဝ်တေႁပ်ႉသႂ်ႇပၼ်ယူႇၶႃႈၼႃႇ ၸိူင်ႉၼႆၼႃႇ။ သႂ်ႇငိုၼ်းၽူင်း ဢၼ်ၼႆႉတေပဵၼ် သႂ်ႇငိုၼ်းၽူင်းၼႆႉၶႃႈၼႃႇ။ ဢၼ်ၼၼ်ႉတေပဵၼ်လွႆးငိုၼ်းၼႆႉၶႃႈၼႃႇ။ ဢၼ်ၼႆႉတေပဵၼ် တၢင်းၼိူဝ်ၼႆႉတေပဵၼ် ထုၵ်ႇငိုၼ်းၼႆႉၶႃႈၼေႃႈ။ တွၼ်ႈတႃႇၵူၼ်းပႆႇႁူႉ ဢၼ်ၼႆႉပဵၼ်ဢၵွင်ႉႁဝ်းၼႆႉၶႃႈၼေႃႈ။ ပေႃးတေသၢင်ႈငိုၼ်းၼႆ ႁဝ်းဢဝ်ဢၵွင်ႉႁဝ်းၼႆႉၵႂႃႇၼႄပိူၼ်ႈၵေႃႈ ပိူၼ်ႈသၵႅၼ်ႇၵမ်းၵူၺ်းၶႃႈၼေႃႈ။ သၵႅၼ်ႇတိတ်းၼႆၵေႃႈ ပိူၼ်ႈတေသႂ်ႇၵႃႈႁိုဝ် 10,000 ၼႃႇ 20,000 ၼႃႇၼႆၵေႃႈ တိတ်းၼႆၵေႃႈ ပိူၼ်ႈသႂ်ႇမၢႆလပ်ႉပိူၼ်ႈႁေ ယဝ်ႉၵေႃႈ မၼ်းတေၶဝ်ႈမႃးၼႂ်းၼႆႉၶႃႈၼေႃႈ။ ၼင်ႇဢၼ်တူၺ်းၵေႃႈ ၶဝ်ပႆႇႁူႉပႆႇႁၼ် လႆႈပိုတ်ႇဢၵွင်ႉ ဢႅပ်ႉမၼ်းၼီႇၼၼ်ႉၼႆ ၵၼ်တေႃႈ တူၺ်းဝီႇတီႇဢူဝ်ႇၼႆႉ ႁႂ်ႈသုတ်းၶႃႈၼႃႇ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၸွင်ႈၶႃႈႁဝ်းသေၵမ်းၶႃႈ။ တေဝၢင်းဢႅပ်ႉမၼ်းဝႆႉ တႂ်ႈလိင်ႉၶလိပ်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ မႂ်ႇသုင်ၶႃႈ။